မႂ်ႇမႂ်ႇၼႃႇ ၶမ်ႈၶိုၼ်းၼႆႉ သူလၢတ်ႈၵႂၢမ်းပေႉမႃးဝၢၼ် သူလၢတ်ႈၵႂၢမ်းၼႆႉၼေႃႈ ပေႉမေႃယွမ်းယေႃႈယွၵ်ႇ ၵဝ်လုၵ်ႈၵူၼ်းၽၢၼ်လႃႈၼေႃႈ လႃႈၼေႃႈၼေႃႈ။ ပီႈၼွင်ႉႁဝ်း ၸိူဝ်းဢၼ်ယဝ်ႉလၢႆလၢႆ ယွၵ်ႇလၢႆလၢႆ ပဵၼ်ၼႆၼေႃႈ။ ၼႆႉၼႆႉလႃႈ မွင်ပီႈဝႆႉ သူပီႈၵိၼ်သင်ၵူၺ်းၵူၺ်း မႃးၽႅဝ်ၼႂ်းပွႆးၼင်ႇဢၼ်ပီႈယွၼ်းထၢမ်ၼႃႇ။ လီယဝ်ႉ တွၼ်ႈတႃႇၼႆႉယႃႇ တီႈဢၼ်တီႈလုၵ်ႈမီးပိမ်ႇလႆႈမီးၵေႃႈ ပေႃးၼၼ် ဢၼ်မိူဝ်ႈဝၼ်းၼႆႉ ၶုၼ်ပီႈၵိၼ်ဢီႈသင်ၵေႃႈ ၶိုၼ်းမွၵ်ႇၶိုၼ်းလၢတ်ႈၼႄ။ ပီႈဢၼ်ၼွင်ႉပီႈတေထၢမ်ၵႂႃႇ တွၼ်ႈတႃႇၸဝ်ႈတႃႇၼၶဝ်ၸဝ်ႈ ႁုင်ၶဝ်ႈၽၵ်းလဵင်ႉသူပီႈဝႃႈၼႃႇ မဵဝ်းၸိုင်ႈၼင်ႇၸၢႆးၸွင်ႇမေႃၵႂၢမ်းမေႃပိၼ်ႇမေႃ ယၢမ်းမိူဝ်ႈၽွင်းလုၵ်ႈဝၼ်းၼႆႉပီႈ ပေႃးဝႃႈၶုၼ်ပီႈႁဝ်းလႆႈၵိၼ်ထႅင်ႈၼေႃႈ ၼိူဝ်ႉမူသႃႇပႃႇၶူဝ်သၢဝ်ၵျေႃႇ ၼႆၵေႃႈၼေႃႈ ၼွင်ႉဢွၼ်ႇပီႈယွၼ်းလၢတ်ႈဢုပ်ႇတေႃႇ ထေႃႇၶႆႈသူပီႈႁဝ်းၵႂႃႇ ယွၼ်းဢဝ်ပေႃးလီ ၼေႃႈ ႁူၼ်ၸႅင်ႈလႅင်း လၵ်းလွင်ႈပဵင်းၸႂ် ပီႈၶိုၼ်းလၢတ်ႈမႃးပၼ်ၼႃႇ သူပီႈၵိၼ်ၶဝ်ႈၽၵ်းဢီႈသင်ဢႃႈ ပေႃးၼၼ်ၼေႃႈ မိူဝ်ႈၼႆႉ မိူဝ်ႈၼႆႉ။ ၸႂ်ႈလီၶႃႈ ပီႈၸၢႆးလႃႈမွင်ၼႆႉ ၼွင်ႉဢိင်ၵေႃႈ ပဵၼ်ငိၼ်းၸူမ်းငိၼ်းသိူဝ်းယဝ်ႉ။ မိူဝ်ႈၼႆႉ ႁဵတ်းသင်ပီႈပႆႇမႃးသူပ်းလီသဵင်ဝၢၼ် ပီႈမေႃလၢတ်ႈပေႃးထၢၼ်ႇၼႆၼႆႉ ၶိုၼ်းလၢတ်ႈၼႄၼွင်ႉမႃးၶႃႈလႄႈၼႃႇ။ သတိမၼ်းၶႅင်ဢၼ်ၼႆႉ ဢၼ်ပီႈၼွင်ႉၸဝ်ႈတႃႇၼၶဝ် ပီႈၼွင်ႉၸဝ်ႈသၵႃႉ ပီႈၼွင်ႉၸဝ်ႈဝေႇယႃႇဝိၸႃႇၶဝ်ၼႆႉ ဢၼ်လႆႈႁဵတ်းၶဝ်ႈလီၽၵ်းဝၢၼ်လဵင်ႉၶဝ်ၼႆႉ သွင်ဝၼ်းၶႅင် ပႂ်ႉထူပ်းပႂ်ႉယိၼ်းလူးၼႃႇ။ ဝႃႈမွၼ်းသႅင်ၼႆႉၵေႃႈ ပဵၼ်ဝႃႈ ပီႈၼႃႈ တူၵ်းၵႃႈဝၢၼ်ႈၼႆႉၼႃႇၼႃႇၼႃႇ ၼႆႉပီႈၼွင်ႉၸဝ်ႈတႃႇၼ ပီႈၼွင်ႉၸဝ်ႈသႃႇၵႃႇၶဝ် ႁဵတ်းၼႃႈပၼ်ၽၵ်းၸူးၼႃႇ ပတိသၼ်ႇၵူႈၶေႃႈလူင် မွၵ်ႇၵမ်ႇပေႇ ပႆတွင်းမၢႆၼႃႇၵေႃႈ ပႆထွမ်ႇပႆမၢႆပႆတွင်းဢေႃႈ ၸိူင်ႉၼႆၵႆႈၶႃႈ။ သင်ဝႃႈဝၢၼ်ႈၼႆႉၼႃႇၼႃႇ ၶဝ်ပဵၼ်ၽၵ်းလူင်ၵမ်ႇၽႃႇ ပိုၼ်ႉမိူင်းဢဝ် ပီႈၶမ်းမႃးၼုမ်ႇၼုမ်ႇဝၢၼ် ပီႈပေႃႈၼႆႉ ၶဝ်ဝႃႈပီႈၵိၼ်ယမ်ႉသေဢဝ်လႄႈၵေႃႈ ဢေႃႈ ၼႆႉမၼ်းၶႅမ်ႉတွၼ်းၼေႃႈ လူၼ်ႉဝၢၼ် ဢွၼ်ႇယိင်း ပီႈမႃႇယႃႇတွင်းလူး။ ဢေႃႈၶႃႈ ဢေႃႈၶႃႈ။ သဝၼ်ႇ ပီႈၼွင်ႉၸဝ်ႈတႃႇၼႁဝ်းၼၼ်ႉ ၸင်ႇလႆႈ ႁဵၼ်းၼႃႈယိၼ်းမႃးၼႆႉ ဢေႃႈ လႆႈၶၢမ်ႇၼုမ်ႇၼုမ်ႇမွၼ်ႇ ပီႈမၼ်းၶႅမ်ႉတွၼ်းၼႅၼ်ႈၼႃႇၼႃႇ ၸိုင်ႁၢင်ႈလူင်လဵင်ႉၼႆႉၵၼ် ထႃႈၵူဝ်တူဝ်တွၼ်းႁဝ်းၵေႃႈ ၸိုင်ႁဝ်းပေႃးလႆႈမႃးႁူမ်ႈၵႂၢင်ႈၼုမ်ႇ ၶဝ်ၶဝ်ၼၼ်ႉ ပဵၼ်ၵေႃႉၵႂၢင်ႈပူႇ။ ဢၼ်ၼႃႈယိၼ်းၼႃႈသူး တွၼ်ႈႁဝ်းဝႃႈၵေႃႈ ပဵၼ်ပီႈၼႆႉတႄႉ ၼမ်တႄႉၼမ် သူဝႃႈ ၵွႆးၵႃႈ မီးဝႆႉၼၼ်ႉၼႃႇ ႁႃႈႁူၵ်း မီး ၼႂ်းၼွႆႉ တႅမ်ႈဝၢၼ် သႅင်ၼွႆႉယိင်း ပႆတွင်းမၢႆၼႃႇ။ ဢေႃႈၶႃႈ ဢေႃႈၶႃႈ လၢတ်ႈၶႃႈလႄႈ။ သင်ဝႃႈ တူႈလူႇပီႈၼွင်ႉ ၸဝ်ႈတႃႇၼၶဝ် ႁႅၼ်းပၼ်ႁဝ်းမႃးၼႆၼေႃႈ တေဝၼ်းၶႃႈၼူၵ်ႉယၢင်း ပီႈၵၢင်ၵႆႇပၢၼ်ၼႃႇ ႁႅမ်ႁိၼ်ၼိုင်ႈ သႂ်ႇထႅင်ႈၼႃႇပီႈ ၼမ်ႉမၼ်းၵေႃႈ ဢမ်ႇႁႅင်ႈ ၵိၼ်ယၢင်ႇပၼ်တွၼ်ႈႁဝ်းၵိၼ် သူဢိူဝ်ႈ။ ပီႈမႃးလႅၵ်ႈဝၢၼ်ၶႃႈၼေႃႈ။ သင်ဝႃႈ ၼႂ်းတီႈၽၵ်းဢူင်ႇသၽႃႇဝ မၢၼ်ႇမၢၼ်ႇၼႆႉ ႁဝ်းၶႃႈ မိူဝ်ႈပီမႃး ဝၼ်းၼႆႉ ၵႅၼ်ႇပွမ်ယိူင်း ၽၵ်းယိူင်းၼႆႉ သီၼွင် ၵိၼ်ယဝ်ႉၵမ်းၼႆႉ ႁဝ်းၵေႃႈ ပီႈဝႃႈပီႈဢေႃႈၼႆႉ ပေႃးလႆႈမႃးလူင်း ထူပ်းၺႃးတွၼ်ႈ သူၼွင်ၶမ်း ၼုမ်ႇလႃႇလိုၼ်းၼႆႉ လႃႇလိုၼ်း။ သင်ဝႃႈ ၼွင်ႉဢွၼ်ႇပီႈၼႃႇ လုၵ်ႉမိုဝ်းမီးၵေႃႈ ယႂ်ႇၼႅၼ်ႈတဵဝ်းၼေႃႈ။ ဢေႃႈ ၵေႃႈႁဝ်းၵီႈၸိုင် လႆႈၵိၼ်ယမ်းၽွင်ႈ ၶိင်ႇပၢၼ်ၶႅၵ်ႇယၢမ်းၶိုၼ်း။ ဢူဝ်ႈ ပီႈလႆႈၵိၼ်ၼမ်ၶႃႈ ၼမ်ၶႃႈ ၸွင်ႇဝႃႈမေႃလၢတ်ႈၶႃႈၼႃႇၼေႃႈ။ မႃးလွတ်ႈၼႃႇ။ ၸႂ်ႈၸိူင်ႉၼၼ်ၶႃႈ မေႃဢုပ်ႇၶႃႈဢေႃႈ။ ဢေႃႈ ၼႆႉ လိုၼ်းႁၢင်ႈလီႁၢင်ႈငၢမ်း မိူဝ်ႈယၢမ်းတွၼ်ႈႁဝ်းၵေႃႈ ပဵၼ်ၽီမႃးလႆႈၵိၼ်ယၢမ်းၼႆတႄႉ ၵွႆးၵႃႈႁိုဝ်လႆႈၵိၼ်ယၢမ်းၵုမ်ႇၼွင်ႉၶမ်း ၼႃႈၼုမ်ႇသေၶႃႈ။ ဢၼ်ၼႆႉၵေႃႈ ၼွင်ႉၼုမ်ႇၵၼ်ႇယႃႇ ဢိူဝ်ႈ ပီႈႁဝ်းပႆႇပဵင်းသဵင်ႈႁဵဝ်ႈ ၸႂ်ၼႆႉၼေႃႈ။ ဢေႃႈ ၼႆႉၼေႃႈ။ သမ်ႉဝႃႈ ၼွင်ႉဢွၼ်ႇပီႈၼႃႇ ပီႈလီၵိၼ်သေၸိူင်ႉၼႆ ပဵင်းၸႂ်ပဵင်းၶေႃး ပဵင်းပေႃးယဝ်ႉ ၼႆႉၶႃႈ ၼုမ်ႇၼုမ်ႇဢွၼ်ႇ ၶဝ်တီႈၵိၼ် တီႈလႃႇၼေႃႈ ၵွႆးၵေႃႈ မွင်ႇမွၼ်ႇၸႂ် ပီႈလိုမ်းမႃးထၢမ်ၼိုင်ႈ။ ဢဝ်ၶႃႈ ဢဝ်ၶႃႈ ထၢမ်ၶႃႈ။ ဢူၺ်း ၸမ်မူႇလူဝ်ႇ ၸူႇၸူဝ်ႈပိူၼ်ႈဢဝ်ပီႈ ယႃႇမၢၵ်ႇတီႈလဵဝ်ၼႆႉ ဢၼ်တွၼ်ႈသူၼွင်ႉယိင်း ပီႈၵိၼ်ထႅင်ႈၽၵ်းဢီႈမဵဝ်း ၸင်ႇႁိုဝ်မႃး။ သမ်ႉဝႃႈၼႆ တီႈသေၶႃႈ ၵၼ်ယၢၼ်သႅင်ၼွင်ႉယိင်း ပီႈဢၼ်ၼႃႇ မွၵ်ႇပီႈသဵင်ႈသဵင်ႈလႄႈၼႃႇ လၢတ်ႈၼႄပီႈသဵင်ႈသဵင်ႈလႄႈၼႃႇ ဢွၼ်ၵဵင်းဢႅဝ် မွၵ်ႇမူႇၶူင်ဢႃႇပႃႇ။ ဝႆႉဢၼ်ၼႆႉ တွၼ်ႈႁဝ်းပီႈႁဝ်းၼွင်ႉ ၸိုင်လႆႈၵိၼ်ၶဝ်ႈၵုမ်း ယုမ်ႉၸူးပီႈလေႃးၼွင်ႉၼေႃႈ ၸဝ်ႈတႃႇၼၶဝ် တီႈႁဝ်းလၢတ်ႈတီႈၼွင်ႉႁဵတ်းၸဝ်ႈပီႈ ၶဝ်ဢႃႇၵွင်ႉၵပ်းၵၢႆႇ ဢၼ်တွၼ်ႈသူၼွင်ႉ ၸိုင်လႆႈၵိၼ်ယမ်ႉမႃးၼႆႉ ဢေႃႈ ၼႆႉပဵၼ်ၽၢႆႇၼိူဝ်ၸဝ်ႈႁိုဝ်ၼိုင်ႈ ႁဝ်းပိုင်ႈတႃ ၽၢႆႇသူၼွင်ႉမွၼ်းသႅင် ဢေႃႈ ၼႆႉၶမ်းလူင်ၵိၼ်ထႅင်ႈၽၵ်းၵူႈလႃႈ ပၵ်းၵႅင်ၼႆႉၼႆႉ ၼႆႉၼႆႉၼေႃႈ။ ဢေႃႈၶႃႈ ၸူမ်းတီႈၶႃႈ တီႈၶႃႈၼႃႇ။ မွၼ်းသႅင်ၼွင်ႉၼႆႉ ၼွင်ႉပီႈလႆႈၵိၼ်မႃးသေ သပုၼ်ႇၼုမ်ႇၼုမ်ႇၶၢဝ်ၶၢဝ် ပဵၼ်သၢဝ်သိုဝ်ႈပီႈလီႁၵ်ႉ ပီႈပဵင်းၼႆလႄႈၼေႃႈ ၵိၼ်လၢတ်ႈပီႈပီႈလႄႈ။ ဢေႃႈၶႃႈ တႄႉၶႃႈ ၶႃႈလႄႈၼႃႇ။ ပီႈဢိူၺ်း လီလီ သွမ်းသွမ်းယဝ်ႉ လွမ်းသူလၢတ်ႈပၼ်ႁဝ်းမႃး ႁူဝ်ၵတ်းငၢၼ်းငၢၼ်းယဝ်ႉ သႅၼ်သၢဝ်ယိင်းၼၢင်း မီးထွမ်ႇသႃႇ သႅင်ၼွင်ႉၸွမ်းၼႃႇ သူပီႈၵိၼ်ၶဝ်ႈၽၵ်းဝၢၼ်။ ဢလူဝ်း ပီႈဢၼ်ၽၵ်းလူင်ၵမ်ႇၽႃႇ ၼႂ်းႁဝ်းၵေႃႈ ဢမ်ႇယၢမ်ႈထွပ်ႇမႃးႁၼ်ၼႃႇ။ ဢၼ်ၼႆႉ ပၢႆႁွမ်ပႃး ထႅင်ႈၼွၼ်းၼႂ်းလူင်ၼူၵ်ႉယၢင်း ပီႈႁဝ်းလႆႈၵိၼ်ယဝ်ႉၼၢင်း ဢၵျၢၼ်ႇပွႆႇဢၢမ်းၼေႃႈ ပီႈပွႆႇ။ ပီႈဢႃႇၶႃႈၼႆႉ ပီႈၸဝ်ႈၵိၼ်ၵႂႃႇၼမ်ၼႃႇ တီႈၼင်ႇဝႃႈ ပၢႆႁွမ်ပႃးထႅင်ႈၼေႃႈ ၼိူဝ်ႉသိူဝ်ႁႃႉၼေႃႈ ၼိူဝ်ႉမီႁႃႉ ပီႈဝႃႈ မိူဝ်ႈၵႆႈသႅင်ၼႆႉ ဢေႃႈ ၼၢင်းၶႂ်ႈထၢမ်မႃးၸႃႉ။ ပီႈလႆႈ ၸိူင်ႉၼႆ ပီႈလႆႈၵိၼ် ပီႈလႆႈၵိၼ် လဵပ်ႈမိုဝ်းပၼ်ၵွႆးဢေႃႈၼႃႇ။ ထၢမ်ပီႈႁေဝႃႈ ၵိၼ်ၵေႃႉလဵဝ်ၼိုင်ႈၵူၺ်း ၸဝ်ႈပွႆႇလဵင်ႉသူၼႆႉ ၸၢႆးပီႈမဵတ်ႉတႃႇၵေႃႈဢမ်ႇၶဵင်ႇ ဢမ်ႇပဵင်းတီႈၼေႃႈ လဵင်ႉႁဝ်းၼွင်ႉမဵဝ်းလဵဝ် ဢိူဝ်ႈၼေႃႈ ပီႈဢိူၺ်း ၶမ်ႈၼႆႉ ၶမ်ႈၼႆႉၼေႃႈ။ သင်ၼႆ တီႈထွမ်ႇၵေႃႈထွမ်ႇၵွၼ်ႇဝႃႈ ၼုမ်ႇၼုမ်ႇမွၼ်ႇၼမ်ႉဝၢင်းပီႈဢႃႈၼႃႈ ႁဝ်းတေဢမ်ႇၸႂ်ႈၵိမီး ၼႂ်းပၢၵ်ႇၶူဝ်မဵဝ်းၸုင်ႇၶုၼ်ပီႈဝႃႈၼေႃႈ ႁဝ်းတေၵိၼ်ယွတ်ႈၽၵ်းၶဵဝ်။ ဢၼ်ၼႃႈမိူဝ်ႈလဵဝ် ပီႈတွင်းလႄႈၼႃႈၼွင်ႉ တီႈလၢတ်ႈလွင်ႈမႅင်ႇပၼ်လဝ်ႈၼႃႈ ပီႈၼႃႈပႃႈၼႃႈ။ ပီႈဢႃႈၼႃႈဝၢၼ်ႇ ပီႈႁဝ်းတီႈ ၵိၼ်လုၵ်ႈဝႆႉလၵ်းၼၼ်ႉဝႃႈၼေႃႈ ႁဝ်းဝႆႉပွင်ႇဝၢင်းၶူၼ်ၼႃႈပီႈၵေႃႈၼႃႈၶႃႈ။ ႁဝ်းဝႃႈၼွင်ႉတေလၢတ်ႈပၼ်ပီႈႁဝ်းၼႃႈ ပီႈဝႃႈ မိူဝ်ႈဝၼ်းၼႆႉ ႁိုဝ်လႆႈၵိၼ်ၸိူင်ႉသူၼေႃႈ ၶွင်တေႃႇႁဝ်းၼွင်ႉမႃးၵေႃႈ ၵႆႇလူႉသူမၼ်းဢမ်ႇသၢင်ႈတေႃႇ ၼုမ်ႇၼွၼ်းၼိူဝ်ၼႃႈတွင်းလႄႈ ႁဝ်းၼွင်ႉတေလၢတ်ႈပၼ်ပီႈယၢမ်းၼႆႉ ၼုမ်ႇၼွၼ်းၶိုၼ်းပီႈတွင်းဝႆႉၼႂ်းၸႂ်ၶႃႈလႄႈၼႃႈ လႄႈၼႃႈၼေႃႈ။ သွင်ဝၼ်းၼႆႉ တီႈပီႈၸၢႆးလႃႈမွင်ပီႈဝႆႉ ၼွင်ႉတေၵိၼ်သေၶွၵ်ႈၼႆႉၵေႃႈၼေႃႈ ပီႈမၢၵ်ႇႁိၼ်ၵႅင်သူၺ်။ ၶႃႈ ၸဝ်ႈတႃႇၼၶဝ်ၼၼ်ႉ ၼမ်လႅင်းၼွင်ႉမွင်ႇၼႃႇသႅင် ၼေႃႈ သမ်ႉမိူဝ်းလဵင်ႉတႃႇလမွင်ႇ ၶုၼ်ပီႈႁဝ်းၵူၺ်း။ သင်ဝႃႈၼႆ တီႈပီႈဢႃႇ ၸွၼ်ႇဝၼ်းသႅင်ဢွၼ်ႇ ၼွင်ႉပႆႇလႆႈမႃးၼၼ်ႉဝႃႈ ပီႈၼွင်ႉတီႈလႂ် ၼွင်ႉဝႃႈသႅင်ဢွၼ်ႇ ၵိၼ်တီႈႁိူၼ်းၼႃႇ။ လွႆလုၵ်ႈၶွင်ပိူၼ်ႈႁဝ်း ၼွင်ႉၵိၼ်ဝႆႉၽၵ်း ၶွင်ၶီႈၶွင်ၶႅင် ၼွင်ႉၼႅင်ႇဢွၼ်ႇ ၸႃႉမူဝ်းၵႆႇသီႇ ႁဝ်းတေၵိၼ်ၼမ်မိူၼ်ပီႈၵူၼ်းလီလူင် မိူဝ်ႈၼႆႉ မိူဝ်ႈၼႆႉၼေႃႈ။ ၶဝ်ၵေႃႈၵိၼ်ၽၵ်းဝၢၼ်ၼႆႉ ၶဝ်ၵေႃႈဝႃႈ ၶႂ်ႈၵိၼ် ဝၼ်းသႅင်။ သင်ဝႃႈၼႆ တီႈပီႈ ႁၵ်ႉၼွင်ႉပီႈသၢမ်မီး ပေႃးပီႈဢမ်ႇထီႇၼႆၵေႃႈ သူလဵင်ႉႁဝ်းလူး။ ႁဝ်းမီးႁူၵ်းမီးၼေႃႈ ၼေႃႈ။ ပေႃးၼၼ် ၽၵ်းၼွင်ႉသၢမ်မီး ၽၵ်းမႃးပီႈႁူၵ်းမီးယႃႇ ႁဝ်းႁူမ်ႈၵုမ်မႃးသူႇ ၼေႃႈ လၢတ်ႈၼႄလွင်ႈမႃးလိပ်းမီးဝႃႈ ၸွင်ႇၼၼ်ႉလႄႈ မွင်ႇၶုၼ်ပီႈတေၶႂ်ႈပွင်ႇ။ ၵူၺ်းၼႃႇ ပေႃးပီႈဢမ်ႇၶႂ်ႈမႅင်ႇလဵင်ႉၽၢႆႇၼွင်ႉၼႆၵေႃႈ မိူဝ်းလဵင်ႉတင်းလုၵ်ႈမေးဢၼ်သူတီႈႁိူၼ်းၼႃႇ။ ႁဝ်းၵေႃႈႁႂ်ႈလဵင်ႉသူယဝ်ႉ ၽၵ်းၼွင်ႉဢႃႈပီႈ ပေႃးဝႃႈပွႆးၼႆႉဢမ်ႇဢွင်ႇ ပွႆးၼႃႈသူလႄႈ ႁဝ်းၸွင်ႇၶိုၼ်းမႃးၶႂ်ႈၺႃးၵၼ် ၸွင်ႇတီႈၽွၼ်းမိူဝ်ႈလႃႈ ၽၵ်းပီႈၽၵ်းၼွင်ႉႁဝ်း ႁူမ်ႈပွင်ၵၼ် ၸွင်ႇတီႈၽွင်းဝႃႈလႃႈ မွင်ႇၼႂ်းပီႈၽွၼ်းၼၼ်ႉၼေႃႈ မိူဝ်ႈၼႆႉ မိူဝ်ႈၼႆႉၼေႃႈ။ ၶႃႈ ၵေႃႈမႃးၼႆႉ ၽၵ်းၵၼ်ၶႃႈ ဝႃႈၼၼ် ၼွင်ႉယၢမ်ႈၵိၼ်ၶႃႈ။ ဢၼ်ယၢမ်ႈၵိၼ်ၶႃႈ ပီႈၸၢႆးလႃႈ မွင်ႇၽၵ်းၼွင်ႉ ပီႈယၢမ်ႈၵိၼ်ၼေႃႈၶႃႈ။ ဢေႃႈ ဢၼ်ၼၼ်ႉတႄႉ မိူဝ်ႈယၢမ်ႈၵိၼ်ၵေႃႈ ယၢမ်ႈၵိၼ် ၼွင်ႉဢိူၺ်း။ ဢေႃႈၶႃႈ ၼႆ ပေႃးပီႈၸၢႆးလႃႈ မွင်ႇၶဝ်လဵင်ႉႁဝ်းၵေႃႈ ႁဝ်းတေယၢမ်ႈၵိၼ်ၼေႃႈ၊ ပေႃးဢမ်ႇလဵင်ႉႁဝ်းၵေႃႈ ႁဝ်းဢမ်ႇယၢမ်ႈၵိၼ်ၶႃႈ။ ၶႃႈ ၶႃႈ ၼႆႉ သုမ်ႇႁူႉလႃႈ မီးထၢင်ႇၶၼ်ၼူၵ်ႉယၢင်း ၵၢင်ၵႆႇပၢၼ်ႇ ႁဝ်းဝႃႈၼႆ။ ဢေႃႈ ပေႃးၼၼ်ၼႆ ပေႃးပီႈၸၢႆးလႃႈ မွင်ႇၶဝ်လၢတ်ႈႁဝ်းမႃးၼႆ ၼွင်ႉၵေႃႈလႆႈၵိၼ်တူၺ်းဢဝ်ဢိတ်းၶႃႈ မိူဝ်ႈၵႆႈ။ ဢေႃႈ လႆႈၵိၼ်။ ဢေႃႈ လႆႈၵိၼ်ဢဝ်ဢိတ်းၶႃႈ။ မၼ်းၸႂ်ႈဝၢၼ်လီဝၢၼ်တူၺ်းၼေႃႈ။ ဢေႃႈ ႁဵတ်းၼၼ်ၶႃႈ ယဝ်ႉၼႆ ပီႈၸၢႆးလႃႈ မွင်ႇၼႆ ၵူၺ်းၵႃႈ ပီႈဢဝ်ၶဝ်ႁဵတ်းၵေႃႈၵိၼ် တူဝ်ၼွင်ႉႁဵတ်းၵေႃႈၵိၼ်ၼမ်ၶႃႈ ၵႃႈၼႆ ၼွင်ႉႁဵတ်းၵေႃႈယၢမ်ႈၵိၼ်ဢေႃႈၶႃႈ။ ၵူၺ်းၵႃႈ သွင်မၼ်းတေၸႂ်ႈ ၼိူဝ်ႉၼူၵ်ႉယၢင်းတူဝ်လဵဝ် တႄႉဢမ်ႇႁူႉၶႃႈၼႄႇ။ ႁူႉလႄႈ ၶႃႈ ဢမ်ႇပဵၼ် မီးသွင်ၶွၼ်ႇၼႃႇၶႃႈ ပီႈၼွင်ႉၵိၼ်ၵေႃႈ ၶွၼ်ႇၶွၼ်ႇယူႇ ဝၼ်းၼၼ်ႉ မိူဝ်ႈၵႆႈၼႆႉ ၼေႃႈ။ ႁူႉၶႃႈလႃႈ။ သင်ဝႃႈၼွင်ႉပီႈ မိူဝ်ႈၵႆႈၼွင်ႉပီႈလႆႈၵိၼ်ၽၵ်းငႃးဝၢၼ်ၼေႃႈ ပီႈၵေႃႈတေလူပဵၼ်ၶွႆၵၼ်ဢႃးလႃး ၶဝ်ထႃႈၼွင်ႉယိင်းဢႃး ပီႈၼေႃႈမႃးမွၵ်ႇမႃးၶႆႈ ဢေႃႈ မွင်မွင်ၸၢႆးႁၢင်ႈပေႃး လႄႈဢၢမ်းသူယဝ်ႉၼိုင်ႈ။ သဝႃႇထွမ်ႇၵတ်းၵတ်းလႄႈ ပီႈၼေႃႈ မၢတ်ႈၸႅင်ႈၸႅင်ႈ ဢဝ်ၶဝ်ၼႆႉ သိၵ်ႉသေႃးႁူဝ် သူၼေႃႈ ယိင်းဢႃး ပီႈဝႃႈ ၵိၼ်ယၢမ်းၼႆတီႈ ဢေႃႈ လႆႈပဵၼ်ထႅင်ႈ ဢေႃႈ ပဵၼ်ၽၵ်းၵေႃႈ ၽၵ်းၼိုင်ႈလဵဝ်ၼႆႉ ၽၵ်းဢႃႇယွတ်ႈၶဵဝ် တိင်ႇၸႂ် တီႈၼႆႈမီး တီႈၼႆႈၼမ်ႉထွင်ႇ ၸွင်ႇၵၢင်ၼႃႈ ပီႈတၢင်ႇၼႃႈ။ ၸူမ်းၶႃႈ ၸူမ်းၶႃႈ ပီႈၸၢႆးလႃႈမွင်ႇ။ သဝႃႇၼႆႉ တီႈသေၶႃႈ ၵၢၼ်ယၢၼ် သဵင်ၼေႃႈ ယိင်းပီႈ ပၢၵ်ႇဝႃႈ မိူဝ်ႈၵႆႈ ၶုၵ်းၼႆႉ လဵၵ်ႉပီႈၼေႃႈ သႂ်ႇၶူတ်ႉ မၢၵ်ႇႁိၼ်ၵႅင်ၼႆႉ ၼုမ်ႇၼုမ်ႇဢွၼ်ႇ ၶႅင်ၶမ်ႈၼုမ်ႇ ႁဵဝ်ႇၶူဝ်မူဝ် ဢေႃႈၶႃႈ လႆႈလႆႈၶႃႈ။ ဢၼ်ၼႃႈတွၼ်ႈႁဝ်းဝႃႈ တေဢေႃႈယႃႇၼႆႉ ၶမ်ႈၼူႉထႃႈၼွင်ႉယိင်းပီႈၼႃႈ ၶွင်ဝႃႈမဵဝ်းၼၼ်ႉ ပဵၼ်ထႅင်ႈ ပေႃးမၢၼ်ႈၶဝ်ႁွင်ႉၼႆႉ တေပဵၼ်ဝႃႈ ၶႃႈယု ၶႃႈယုသူႁဝ်း ႁူႉယူႇႁူႉၵွၼ်ႇ ဢွၼ်ႇသဵင်ၼွင်ႉမွၼ်း သဵင် ပီႈဝႃႈ။ ၸူမ်းၶႃႈ ၸူမ်းၶႃႈ ပီႈဢိူၺ်း။ သဝႃႇၼေႃႈ ဝႃႈၼႆ ပီႈၼႆႉတီႈၼေႃႈ တူဝ်ၵႃႈတႃႇၵၼ်ၼမ်ၼမ်ၵေႃႈ ၵူၼ်းတၢင်းသူႇ တေလႆႈမႃးသူႇႁဝ်းၼေႃႈ။ ပႆႇလူၶမ်းလဝ်ႈၼွင်ႉယိင်း ပီႈၼႃႈ ဢမ်ႇလၢတ်ႈၵႂႃႇယဝ်ႉ သဵင်ႈသဵင်ႈယဝ်ႉ ပီႈၼႃႈၵႅင်ႈၶေႃး ၼုမ်ႇသေၶႃႈ ပေႃးသူၵေႃႈ ႁဝ်းၵေႃႈလီယဝ်ႉ ၶမ်းၼုမ်ႇၵၼ်ယဝ်ႉ ပီႈႁွမ်မူတ်းတႃႇၵႃႈ မႃးၵၼ်ယဝ်ႉၼႃႇတႄႉ။ ၸူမ်းၶႃႈ ပီႈၸၢႆးလႃႈမွင်ႇ။ ၼေႃႈ ၶမ်ႈၶိုၼ်းၼႆႉ ၸႂ်ၶႂ်ႈယွၼ်းၼႃႈ ၶိူင်ႈၶူဝ်းၶိူင်ႈလဵင်ႉ ၽၢၵ်ႇပၼ်ပီႈမၼ်း တီႈၵုမ်းၵၼ်ၵွႆဢဝ် သူၵၼ်ၼႃႇၵွႆး။ ဢေႃႈ ၸႂ်လႃႇမွင်ၼႃႇ။ ဢူၺ်း ဢၼ်ၼႆႉ ၶမ်းယုမ်ႇလွႆး ႁၢင်ႈလီႁၢင်ႈငၢမ်း မိူဝ်ႈယၢမ်းၶမ်ႈၶိုၼ်းၼႆႉ ဢၼ်ပီႈၼွင်ႉႁဝ်း လႆႈမီးလွင်ႈသူးၶျႃႉ သူးၸႂ်ယဵၼ်ၸႂ်ႁႅင်းၼႆၼႆႉၵေႃႈ လီၶႃႈယဝ်ႉ ၸူမ်းမႃးၶႃႈယဝ်ႉၼေႃႈ။ ဢၼ်တွၼ်ႈႁပ်ႉပီႈၼွင်ႉၼႆႉၵေႃႈ ပဵင်းႁၵ်ႉၵၼ်ႁႂ်ႈပေႃးတေႃႇ ပဵၼ်ပေႃးသၢင်ႈ မႄႈသၢင်ႈယူႇပျေႃႇပျေႃႇသေယဝ်ႉ သူးသူးတွင်းၸွႆႈႁဝ်းပီႈႁဝ်းၼွင်ႉၵမ်းလဵဝ် ၶႃႈလႃႈ ၶႃႈလႃႈၼေႃႈ။ သင်ပေႃးၼႆၵေႃႈ မႃးပီႈၸၢႆးလႃႈမွင်ၸွင်ႇပေႃး ၼႃႈမူၼ်းၼူၼ်းမႃးလႄႈ ၺႃးၼွင်ႉယိင်းဢွၼ်ႇၽွင်းမိူဝ်ႈယၢမ်းၼႆႉ။ ၼုမ်ႇၼုမ်ႇဢွၼ်ႇဢႃႈပီႈ ၼွင်ႉၼွင်ႉယိင်းဢွၼ်ႇၼႆႉၵေႃႈ ၸွမ်းၸႂ်ဢႃႈ ၼႃႈၶဝ်ႈၽၵ်းပီႈလႃႈၼွင်ႉ ပွင်ႁူမ်ႈၵၼ်ၼႆႉ ပီႈဝႃႈ လီယဝ်ႉပီႈၼႃႈ မၼ်းတေႃႇၸူဝ်ႈၸူဝ်ႈပႃႈၼႃႈဝႃႈ။ ပီႈဢႃႈ ၽၵ်းလူင်ၵမ်ႇၽႃႇ ၶဝ်ပဵၼ်ၵၢၼ်လူင်တီႈၼႂ်းသႃႇသၼႃႇ ပဵၼ်မႆႉဢၼ်ဝၢင်းတူၼ်မဵတ်ႉတႃႇ ၽြႃးတႃႇလႃႇတေႃႇ ၼွင်ႉၼွင်ႉယိင်းဢွၼ်ႇသူ တၵ်းဢွၼ်ႇၼႆႉမႃး ၶေႃၵိုၵ်းႁူမ်ႈၵၼ်ၼႃႈ။ ၼႆႉ ပီႈႁဝ်းၵေႃႈ မီးၼမ်ႉၸႂ်ၽြႃးတႃႇလႃႇ ႁူမ်ႈပႃးၼမ်ႉၸႂ်ၽြႃး ၸႅၼ်ႇၼႃႈၵႂၢင်ႈ တီႈၼွၼ်းပုၵ်ႈၶႂၢင် တေႃႈလဵဝ် ၼွင်ႉယိင်းပီႈမီး လွင်ႈတၢင်းႁၵ်ႉမျႃးယႃႇ ၵေႃႈမႃးမၼ်း သွင်ၵေႃႉႁႃႁူမ်ႈပွင်ၵၼ်ၼႃႈ။ ၼွင်ႉၼႆႉ ၽၵ်းပီႈၽၵ်းၼွင်ႉမၼ်းၵေႃႈၼေႃႈ တုင်းၵၼ်တူႈ သူလႄႈ ဢၢပ်ႈၵုမ်းၵၼ်ၼေႃႈ ၶမ်ႈၼႆႉ ၶမ်ႈၼႆႉၼေႃႈ။ ၼမ်ႉၸိုင်ႈၼမ်ႉၶႆႈ ၼႆႉၵေႃႈ ၸိုင်ႈၸိုင်ႈၼႆႉ။ သင်ဝႃႈၼႆၵေႃႈ သူပဵၼ်မဵဝ်းလီမဵဝ်းၵႂၢင်ႈယဝ်ႉၼႃႇပီႈဢႃႈ။ သူၵေႃႈ မိူဝ်ႈလဵဝ် လၢတ်ႈပၼ်ႁဝ်းတူၺ်းယူႇ သီၶျွင်ႇသီၶျႃႇ။ သူၵေႃႈ ပဵၼ်ၼႆႉၵူၼ်း ပဵၼ်ငဝ်းသႃႇသၼႃႇ ပဵၼ်ၼႆႉၵူၼ်းမျၢတ်ႈၵူၼ်းလီ။ မိူဝ်ႈၼႆႉ မိူဝ်ႈၼင်ႇ လၵ်းဝၢင်း ပီႈႁဝ်းလၢတ်ႈမႅင်ႇ ၼွင်ႉဝႃႈၼႃႇ ၸၢႆးပီႈဢဝ် ၼမ်ႉၸႂ်ၼမ်ႉၶွၼ်ႇ ၸွမ်းပွတ်ႈၸွမ်းသီ လီဢဝ်ၼႃႇပီႈၼႃႇ သႅင်ၼမ်ႉၸူမ်းၼႃႇသီ ၸူမ်းၶႂ်ႈသီ။ ပေႃးၼၼ် ၼမ်ႉဝၢင်း ပီႈႁဝ်း ပေႃးလီဢွင်ႇယႃႇ ပဵၼ်သီသိတ်ႉၸႃႇ ပွင်ႇဝႃႈၽေႃႇ သမ်ႉတေႃႇၼႃႈ ၵၼ်ၼၼ်ႉဝႃႈ ပီႈ ပေႃးၸိူင်ႉၼၼ်ၵေႃႈ ဢမ်ႇၶၢႆလူမ်ၼႆၼေႃႈ ပီႈၶၢႆ။ ၵေႃႈတေၶၢႆႁႂ်ႈမူႇၵူႈလႅင်းၵႂႃႇ ၼၼ်ႉၵေႃႈ ၸွမ်းယဝ်ႉ ၸွမ်းယဝ်ႉ ပေႃးၸိူင်ႉၼၼ်ၵေႃႈၼေႃႈ ပီႈၸၢႆးလႃႉမွင် ဢၼုမႃႇ ႁဝ်းယုမ်ႇသူယဝ်ႉၼေႃႈ ပီႈၼႆႉၵေႃႈ ၵမ်ႈပၼ်တီႈၶွပ်ႈမိူဝ်းၼွႆႉၵေႃႈ သုတ်းၵေႃႈသုတ်းပၢၼ် လႃႉမွင် ပီႈတၢင်းၼွင်ႉ ဢမ်ႇၽၢတ်ႇဢမ်ႇလွႆး ပိူင်တိင်ႇယၢၼ်ယဝ်ႉၼေႃႈ ယဝ်ႉၼေႃႈၼေႃႈ။ ႁဝ်းပီႈၼွင်ႉ လႆႈႁၵ်ႉလႆႈပႅင်းၵၼ် လႆႈၵဝ်းလႆႈလၢတ်ႈတေႃႇၵၼ် ယၢပ်ႇၽွင်ႈ ၶႃႈ ၵူႈၼႆႉတီႈ ပီႈၼွင်ႉႁဝ်းၶဝ် ဢၼ်ႁူဝ်ပၢႆၵေႃႈ ဢၼ်လႆႈၸႂ်ဢိင်ပၼ်ႁႅင်းႁဝ်းပီႈၼွင်ႉၼႆႉၵေႃႈ မီးတၢင်းၶိုၼ်ႈႁၢင်ႈၸႂ်သေ ႁႂ်ႈပေႃးလႆႈယူႇလီၵိၼ်ဝၢၼ်ႁႂ်ႈၵၼ် ၶိုၼ်းမႂ်ႇသုင် ၵူႈၵေႃႉ ၵူႈၵူၼ်း ပီႈၼၼ်ႉ ယိၼ်းၸူမ်းယႂ်ႇၼမ် ၶွပ်ႈၸႂ်ၼႂ်းပီႈၼွင်ႉၶဝ် ဢၼ်လႆႈမႃးပၼ်ဢဵၼ်ပၼ်ႁႅင်း ထႅင်ႈပၼ်တၢင်းမူၼ်ႈတၢင်းပျေႃႇ ႁႃပီႈၼွင်ႉၼႆႉၼေႃႈ မႃးၸွႆႈႁႅင်းထႅင်ႈၺၢၼ်ႇႁဝ်းၶႃႈၵေႃႈ ပဵၼ်ၸူမ်းယႂ်ႇၸူမ်းၼမ်တႄႉ။